ၶုၼ်သႃႇလႄႈၵဝ်ၶႃႈ ပုၵ်ႈ 13။ ၶုၼ်သႃႇဝၢင်းၶိူင်ႈယဝ်ႉ။ ပီ 1995 တီႇသႅမ်ႇပႃႇ 25 ဝၼ်း ၶမ်ႈၶိုၼ်းၵတ်းယဵၼ် ၶရိတ်ႉသမၢတ်ႉၼၼ်ႉ ၵဝ်ၶႃႈတင်း တွၵ်ႉတႃႇထုၼ်းတဵင်း ဢွမ်ႇၾႆးယူႇတီႈၽၢႆႇၼႃႈ ႁူင်းလိုဝ်ႈသဝ်း လုမ်းၵပ်းသိုပ်ႇမိူင်းၼွၵ်ႈ။ တွၵ်ႉတႃႇထုၼ်းတဵင်းၼႆႉ ယူႇတီႈၵျႃႇမၼီႇသေ ႁွတ်ႈမႃးဝႆႉတီႈႁူဝ်မိူင်း မီးသၢမ်ဝူင်ႈ။ ပိူဝ်ႈတႃႇၵမ်ႉၸွႆႈၵၢၼ်ႁူင်းယႃ ၵၢၼ်ပၢႆးယူႇလီၸိူဝ်းၼႆႉ ပဵၼ်ၶႅၵ်ႇမိူင်းၼွၵ်ႈ ဢၼ်ၵိုတ်းဝႆႉၵေႃႉလိုၼ်းသုတ်း တီႈႁူင်းလိုဝ်ႈသဝ်းႁဝ်းၶႃႈၼႆၵေႃႈ ဝႃႈလႆႈယူႇယဝ်ႉ။ မိူဝ်ႈယၢမ်းၵၢင်ၶမ်ႈ 8 မူင်းၸိူဝ်းၼၼ်ႉ ပီႈၸၢႆးၽူင်းၵေႃႉပဵၼ်ၽူႈမၢႆၵႅမ်တူဝ် ၸဝ်ႈၶုၼ်သႃႇ ၶီႇၵႃးသေ ၼႅတ်ႈလူင်ၼႅတ်ႈလၢင်ႁွတ်ႈမႃး ႁွင်ႉဢဝ်ၵဝ်ၶႃႈၵေႃႉလဵဝ်သေ သွပ်ႉသႅပ်ႉလွင်ႈဝႃႈ ၸဝ်ႈဢူႈၸီႉသင်ႇမႃး မိူဝ်ႈၽုၵ်ႈၵၢင်ၼႂ် ႁႂ်ႈႁွင်ႉဢဝ်တွၵ်ႉတႃႇထုၼ်းတဵင်းသေ လူင်းၵႂႃႇမႄႈႁွင်ႈသွၼ်မိူင်းထႆးၼႆယဝ်ႉ။ ၵဝ်ၶႃႈၶိုၼ်းႁွတ်ႈမႃးတီႈႁူဝ်မိူင်း တိုၵ်ႉမီး 3 ဝၼ်းၵူၺ်း မီးၵူၼ်းလွမ်လွမ်ဢုပ်ႇၵၼ် လွမ်လွမ်ထတ်းသၢင်ၵၼ် လွင်ႈၸဝ်ႈၵၢၼ်းယွတ်ႈ ၽၢတ်ႇဢွၵ်ႇ MTA ၵႂႃႇၼၼ်ႉ ယဝ်ႉၵေႃႈ လွမ်လွမ်ၵုမ်ၵၼ်တီႈလႂ်တီႈၼၼ်ႈ။ ပေႃးလပ်းသိင်ႇမႃးၼႆ ၵူႈပွၵ်ႈၶၢင်ႈၵၢတ်ႇ ၼႂ်းၵၢင်ဝဵင်းႁူဝ်မိူင်း ၵူၼ်းၵိုၼ်းၶွၼ်ႈဝႆႉသေတႃႉ မိူဝ်ႈလဵဝ် ဢမ်ႇမီးၽႂ်ဢွၵ်ႇလႄႇၵၢင်ၶမ်ႈယဝ်ႉ။ လွမ်လွမ်လႆႈငိၼ်းဝႃႈ ၸဝ်ႈၶုၼ်သႃႇ ပွႆႇၶုၼ်သိုၵ်းလူင်ၵျေႃႇမိၼ်ႉတင်း ၽူႈၼမ်းၼႂ်းလဝ်ႈတႆး ၵႂႃႇဢုပ်ႇတင်း လူင်ပွင်ၸိုင်ႈၼႆယဝ်ႉ။ မိူဝ်ႈပူၼ်ႉမႃး သွင်ဝူင်ႈၼၼ်ႉၵေႃႈ ၽူႈပွင်ၵၢၼ်သိုၵ်း ၸၢင်းၶျုၵ်ႉၶွၼ် ႁွင်ႉႁူပ်ႉၵဝ်ၶႃႈ။ ၸၢင်းၶျုၵ်ႉၶွၼ် လၢတ်ႈၵႂၢမ်းၶႄႇၵူၺ်းလႄႈ ၶုၼ်သိုၵ်းလူင်သၢႆလႅတ်ႇ လႆႈပႄၵႂၢမ်းပၼ်ၵဝ်ၶႃႈ။ ၸၢင်းၶျုၵ်ႉၶွၼ် ၶႂ်ႈသိူင်ႇတူဝ်သေ ၶဝ်ႈမႃးၼႂ်းမိူင်းထႆး လုၵ်ႉတီႈမိူင်းထႆး ၶႂ်ႈသိုပ်ႇၵႂႃႇတေႃႇထိုင်ထႆးဝၼ်းၼႆယဝ်ႉ။ ၵဝ်ၶႃႈတေလႆႈဢဝ်ၶၢပ်ႈမၢႆၼႆႉ ပွင်ႇၶၢဝ်ႇပၼ်တီႈ ၶုၼ်ဝီး ၵေႃႉပဵၼ်ၸဝ်ႈၼႃႈတီႈ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် ၼႂ်းမိူင်းထႆးၽၢၵ်ႈၼိူဝ် ယဝ်ႉၵေႃႈ ႁႂ်ႈတၢင်ႇၼႄတီႈၵူၼ်းလူင်မိူင်းထႆးၶဝ်။ ဝၢႆးလင်ၼၼ်ႉ ၵဝ်ၶႃႈလူင်းၵႂႃႇၵဵင်းမႆႇသေ ႁူပ်ႉၵၼ်တင်းၶုၼ်ဝီး။ ၽၢႆႇမိူင်းထႆး ၶိုၼ်းတွပ်ႇမႃးဝႃႈ ၸၢင်းၶျုၵ်ႉၶွၼ် ၶႂ်ႈၶဝ်ႈမႃးမိူင်းထႆးၵေႃႈလႆႈယူႇ၊ မိူင်းထႆးတေဢမ်ႇတီႉၵမ် တၢင်ႇလုမ်းတတ်းသိၼ် ၵူၺ်းၵႃႈ တေမွပ်ႈပၼ်လူင်ပွင်ၸိုင်ႈဢမေႇရိၵၢၼ်ႇၶဝ်ၼႆယဝ်ႉ။ ၵွပ်ႈၼႆ ၽူႈပွင်ၵၢၼ်သိုၵ်း လုၵ်ႉတီႈမိူင်းထႆး တေမိူဝ်းထႆးဝၼ်းၼၼ်ႉ ဢမ်ႇပဵၼ်လႆႈယဝ်ႉ။ ၵွပ်ႈၼႆ ၵဝ်ၶႃႈၵေႃႈ ၶိုၼ်းၶိုၼ်ႈမႃးႁူဝ်မိူင်းသေ ႁၢႆးငၢၼ်းၸၢင်းၶျုၵ်ႉၶွၼ်။ ဝၢႆးလင်ၼၼ်ႉ ၸၢင်းၶျုၵ်ႉၶွၼ် ႁဵတ်းႁိုဝ်တႅပ်းတတ်းၼႆတႄႉ ၵဝ်ၶႃႈၵေႃႈ ဢမ်ႇလႆႈႁူႉၸွမ်းယဝ်ႉ။ ပွၵ်ႈၼႆႉ ၵဝ်ၶႃႈမႃးႁူဝ်မိူင်းၵေႃႈ ဢမ်ႇလႆႈႁၼ်ၸဝ်ႈၶုၼ်သႃႇတီႈႁူဝ်မိူင်း။ ငိၼ်းဝႃႈ ယွၼ်ႉပိူဝ်ႈၸဝ်ႈၵၢၼ်းယွတ်ႈ ၵေႃႉဢၼ်မၼ်းယၢမ်ႈယွင်ႈယေႃးမႃးၼၼ်ႉ ၶိုၼ်းၽိုၼ်ႉဝၢႆႇၽၢတ်ႇဢွၵ်ႇၵႂႃႇလႄႈ ၸႂ်ဢမ်ႇလီၸွမ်းတႄႉတႄႉၼႆယဝ်ႉ။ မၼ်းၵေႃႇသၢင်ႈႁူဝ်မိူင်း လုၵ်ႉတီႈဢမ်ႇမီးသင်သေဢိတ်းၼၼ်ႉ တေႃႇပေႃးဢွၵ်ႇၽၢင်ႁၢင်ႈဝဵင်းလူင်ဝဵင်းၼိုင်ႈ ႁႃႁဵတ်းလွင်ႈၽွမ်ႉႁူမ်ႈၸုမ်းတႆးလုၵ်ႉၽိုၼ်ႉ လၢႆလၢႆၸုမ်းသေ ၵေႃႇသၢင်ႈတပ်ႉသိုၵ်းမိူင်းတႆး MTA ဢၼ်မီးႁႅင်းၵူၼ်းသိုၵ်း မွၵ်ႈ 30,000 ၼႆၵေႃႈ ဢမ်ႇယၢမ်ႈမီးၼႂ်းပိုၼ်းသေပွၵ်ႈ။ ထိုင်ၵမ်းၸၼ်ႉၼၼ်ႉယဝ်ႉ ၸဝ်ႈၵၢၼ်းယွတ်ႈသမ်ႉ ၽၢတ်ႇဢွၵ်ႇၵႂႃႇၸိူင်ႉၼႆလႄႈ မၼ်းၸဵပ်းၸႂ်တႄႉတႄႉ မိူၼ်တင်းဢဝ်မိတ်ႈတႅင်းၽႃႇမၢၵ်ႇႁူဝ်ၸႂ်မၼ်းၸဝ်ႈယူႇယဝ်ႉ။ ၸဝ်ႈၵၢၼ်းၸဵတ်း ၵေႃႉပဵၼ်ၵူၼ်းၸိုဝ်ႈလိုဝ်းလင် ၽၢႆႇတိုၵ်းသိုၵ်းသေဢမ်ႇၵႃး ၵေႃႉဢၼ်ၵူၼ်းမိူင်းတႆးတင်းၼမ်ၼပ်ႉယမ်ၼၼ်ႉ ဢွၼ်လုၵ်ႈၼွင်ႉတပႄးမၼ်းၸဝ်ႈ ၶၢမ်ႈၶူင်းသေ ၵႂႃႇသူၼ်းတုမ်ၶိုၼ်း ၸဝ်ႈၵၢၼ်းယွတ်ႈၶဝ်။ ၵူၺ်းၵႃႈ ဢမ်ႇသူၼ်းတုမ်ႁူၺ်ႈၸၼ်လႆႈၶိုၼ်း။ ၸဝ်ႈၶွၼ်မိူင်းလႄႈ ၸဝ်ႈၶိုၼ်းသႂ်ၶဝ် ဢဝ်ဢသၢၵ်ႈၶဝ်ၸဝ်ႈ ႁပ်ႉႁွင်းသေ ၶတ်းၸႂ်ဝႃႈ လွင်ႈၸဝ်ႈၵၢၼ်းယွတ်ႈ ၽၢတ်ႇဢွၵ်ႇၵႂႃႇၼၼ်ႉ တေဢမ်ႇဢဝ်ပဵၼ်တၢင်းၽိတ်း၊ ၶႂ်ႈႁႂ်ႈၶိုၼ်းမႃးၸူး MTA ၼႆၵေႃႈ ဢမ်ႇလႅၵ်ႈလၢႆႈသင်မႃးၸိူင်ႉႁိုဝ်။ ယွၼ်ႉပိူဝ်ႈသင်လႄႈ ဢမ်ႇႁတ်းမႃးၸူးၶိုၼ်း MTA ဢၼ်ဝႃႈၼၼ်ႉတႄႉ တူဝ်ၸဝ်ႈၵဝ်ႇ ၸင်ႇတေတိူဝ်းႁူႉလိူဝ်ပိူၼ်ႈယဝ်ႉ။ ၸဝ်ႈၵၢၼ်းယွတ်ႈၼႆႉ ပဵၼ်ၵူၼ်းၵတ်ႉၶႅၼ်ႇၵေႃႉၼိုင်ႈသေ ပဵၼ်ႁူဝ်ၼႃႈၵေႃႉဢၼ်မီးတၢင်းမုင်ႈမွင်း တႃႇဝၼ်းတႃႇမိူဝ်းၼႃႈ။ တၢမ်တူဝ်ၶုၼ်သႃႇ ႁွင်ႉမႃးထိုင်ႁူဝ်မိူင်းသေ ယုၵ်ႉယွင်ႈမၼ်း ဢဝ်ၵွင်ႈပွတ်းပလၢဝ်းၼိင်း ဢၼ်ၸဝ်ႈၶုၼ်သႃႇပႃးဝႆႉတႃႇသေႇၼၼ်ႉ တွၼ်ႈပၼ်ၸဝ်ႈၵၢၼ်းယွတ်ႈၵွၼ်ႇ ၼႆယဝ်ႉ။ ထႅင်ႈဝၼ်းၼိုင်ႈ ၵၢင်ၼႂ်ၸဝ်ႉၸဝ်ႉ ၵဝ်ၶႃႈတင်း တွၵ်ႉတႃႇထုၼ်းတဵင်း လုၵ်ႉတီႈႁူဝ်မိူင်းလူင်းမႃး လုၵ်ႉတီႈမႄႈႁွင်ႈသွၼ် ပွၵ်ႈမႃးထိုင်ႁိူၼ်းလၵႅင်း တီႈၵဵင်းမႆႇ။ တီႈၼၼ်ႈ ၸဝ်ႈသႃႇထုၼ်းၼႆႉ ပဵၼ်ၵူၼ်းလူင်ထွမ်ႇၶၢဝ်ႇ BBC ၵူႈဝၼ်းလႄႈ လႆႈပႂ်ႉထွမ်ႇၶၢဝ်ႇငၢဝ်းၸွမ်းမၼ်း။ ၶၢဝ်ႇဢၼ်ဝႃႈ လႆႈတိုဝ်းၵၼ်တင်းသိုၵ်းဝႃႉၶဝ် တီႈတၢင်းလွႆလၢင်းၼႆၵေႃႈ ငိၼ်းဝႃႈႁိုင်ၼႃႇယဝ်ႉ။ ဝၢႆးမႃး ပၢင်တိုၵ်းၸိူဝ်းၼၼ်ႉၵေႃႈ ႁၢဝ်ႈႁႅင်းမႃးလိူဝ်ၵဝ်ႇ။ တီႈလၢၼ်ႇလႅၼ်လိၼ်ၵေႃႈ ၽၢႆႇမိူင်းထႆး ၵူတ်ႇထတ်းႁၢဝ်ႈႁႅင်းမႃးလိူဝ်ၵဝ်ႇ။ ၵၢၼ်တေႃႉသူင်ႇၵမ်ႉၸွႆႈ ၶဝ်ႈၼမ်ႉတၢင်းၵိၼ်လႄႈ ၶိူင်ႈၶူဝ်းၵမ်ႉၵႅမ် တႃႇတပ်ႉသိုၵ်း MTA ၵေႃႈ ယၢပ်ႇယဵၼ်းမႃးတိၵ်းတိၵ်း။ ပေႃးတူၺ်းၽၢႆႇတူၵ်းၶူင်းၼႆၵေႃႈ လႆႈငိၼ်းဝႃႈ သိုၵ်းမၢၼ်ႈၵႅတ်ႇလွမ်ႉဝႆႉၵူႈၽၢႆႇၼႆယဝ်ႉ။ လွင်ႈငိုၼ်းတွင်း MTA ၵေႃႈ ယၢပ်ႇၵိၼ်းၶၢၼ်ၸႂ်မႃးၼႆ ၶႂ်ႈႁိုင်ၵႂႃႇ မွၵ်ႈၶၢဝ်းတၢင်း 1 ပီယဝ်ႉ။ မိူဝ်ႈပီ 1994 ၼူဝ်ႇဝႅမ်ႇပႃႇ 27 ဝၼ်း လူင်ပွင်ၸိုင်ႈဢမေႇရိၵၢၼ်ႇ တင်း လူင်ပွင်ၸိုင်ႈမိူင်းထႆး ႁူမ်ႈမိုဝ်းၵၼ်သေ မီးၽႅၼ်ၵၢၼ် Tiger Trap သေ ၶဝ်ႈၵူတ်ႇထတ်းလုမ်းၵပ်းသၢၼ် MTA ၼႂ်းမိူင်းထႆးသေ တီႉၵမ်ၵူၼ်းသိုၵ်း MTA တင်းၼမ်တင်းလၢႆ။ Tiger Trap ၼႆႉပဵၼ်ၽႅၼ်ၵၢၼ်လူင် တႃႇတိုၵ်းတေႃးပႅတ်ႈ ၼႅင်ႈၵၢၼ်ၶုၼ်သႃႇ ဢၼ်ၵုမ်းၶင်ဝႆႉ ၵၢၼ်ၵႃႉၶၢႆယႃႈၽိၼ်ႇၽိူၵ်ႇ 65% ဢၼ်ဢွၵ်ႇၼႂ်းထုင်ႉသၢမ်ၸဵင်ႇၶမ်း။ ယိူင်းဢၢၼ်းဝႃႈ ၼင်ႇႁိုဝ်ယႃႈၽိၼ်ႇၽိူၵ်ႇၸိူဝ်းၼၼ်ႉ တေဢမ်ႇၵႂႃႇၸူးမိူင်းဢမေႇရိၵၢၼ်ႇ တင်းၼမ်တင်းလၢႆၼႆသေ တႄႇႁဵတ်းမႃး ၸဵမ်မိူဝ်ႈပီ 1990 ၼင်ႇၵဝ်ႇယဝ်ႉ။ ၼႂ်းၶၢဝ်းတၢင်းၽႅၼ်ၵၢၼ်သိုၵ်းၼၼ်ႉ ၸဝ်ႈၼႃႈတီႈထႆးၶဝ် တီႉၵမ်ၽူႈမီးပုၼ်ႈၽွၼ်း လုမ်းၵပ်းသၢၼ် MTA ၸိူဝ်းမီးဝႆႉတီႈၵဵင်းမႂ်ႇ၊ ၵဵင်းႁၢႆး၊ မႄႈသၢႆ၊ မႄႈႁွင်ႈသွၼ်၊ မႄႈၸူဝ်းယႃႉ ၸိူဝ်းၼၼ်ႉ 10 ၵေႃႉၵွၼ်ႇယဝ်ႉ။ မွပ်ႈမႂ်ဝႃႈ ၵဵဝ်ႇၶွင်ႈၵၼ်တင်း ၵၢၼ်ၵႃႉၶၢႆယႃႈမဝ်းၵမ် ၵမ်ႉထႅမ်ငိုၼ်းတွင်းတႃႇ MTA ၼႆသေ ဢမ်ႇဝႃႈၵူၼ်းၵဵဝ်ႇၶွင်ႈႁိုဝ် ၵူၼ်းဢမ်ႇၵဵဝ်ႇၶွင်ႈ ၽဵဝ်ႈတီႉၵမ်မူတ်းသေ သူင်ႇမိူင်းဢမေႇရိၵၢၼ်ႇ တႃႇတေတၢင်ႇလုမ်းတတ်းသိၼ်။ ၽႅၼ်ၵၢၼ်လူင်ၼႆႉ မိူၼ်တင်းတႅပ်းပႅတ်ႈတိၼ်မိုဝ်း MTA ပုတ်းၶၢၼ်ႇပႅတ်ႈမူတ်းသေ ဢဵၼ်ႁႅင်းၵေႃႈ ဢွၼ်ႇၵႂႃႇတႄႉယူႇယဝ်ႉ။ ဝၢႆးလင်ၼၼ်ႉ ၵူၼ်းၸိူဝ်းဢၼ်လႆႈထုၵ်ႇတီႉၵမ်ၼၼ်ႉၵေႃႈ လႆႈထုၵ်ႇမၢပ်ႇမႂ် လူင်းတူတ်ႈတၢမ်ႇၶွၵ်ႈၶင် ပီယၢဝ်းၶၢဝ်းႁိုင် တီႈမိူင်းဢမေႇရိၵၢၼ်ႇၵႂႃႇယူႇယဝ်ႉ။ ဝၢႆးလင်ၼၼ်ႉ ယွၼ်ႉပိူဝ်ႈၼႂ်းတပ်ႉသိုၵ်းမိူင်းတႆးၵေႃႈ မီးလွင်ႈၽိုၼ်ႉဝႆႉၽၢတ်ႇဢွၵ်ႇၵၼ်သေမဝ်ႇၵႃး မီးတၢင်းယၢပ်ႇၽိုတ်ႇလၢႆလွင်ႈ မိပ်ႇဢီးမႃးလႄႈ ၶုၼ်သႃႇၵေႃႈ ဢမ်ႇၶၢမ်ႇလႆႈယဝ်ႉ။ ၶဵၼ်လူင်မၼ်း ဢၼ်ပဵၼ်ၶႄႇၽိူၵ်ႇၼၼ်ႉၵေႃႈ မၼ်းၸဝ်ႈတိုၵ်းႁေႃႈ လိုပ်ႈဢွၵ်ႇမိူင်းတႆးပႅတ်ႈလႆႈယဝ်ႉ။ လုၵ်ႈၼွင်ႉလုၵ်ႈတပ်ႉၶဝ်ၵေႃႈ ဢမ်ႇၵမ်ႉထႅမ်မၼ်းတဵမ်ပိုင်းယဝ်ႉလႄႈ မၼ်းၵေႃႈ ဢမ်ႇၶႂ်ႈဢွၼ်ႁူဝ် MTA ယဝ်ႉ။ ၵွပ်ႈၼႆ ၶုၼ်သႃႇၸင်ႇတႅပ်းတတ်းတႃႇဝၢင်းၶိူင်ႈ ပၢင်သိုၵ်းလူင် ဢမ်ႇၼၼ်ၵေႃႈ ပၢင်တိုၵ်းလူင် ၶွင်ၵူၼ်းတႆးတင်းလုမ်ႈၼႆႉ ဢမ်ႇၸႂ်ႈပၢင်သိုၵ်းလူင်ၶွင်ၶုၼ်သႃႇ။ ၵမ်ႇၸမႃႇမိူင်းတႆးၵေႃႈ ပွႆႇႁႂ်ႈၵူၼ်းတႆးၽၢၼ်ႇသၢင်ႈၵူၺ်းယဝ်ႉၼႆ မိူဝ်ႈယဵပ်ႇယၢၼ်ၶဝ်ႈၼႂ်းပီ 1996 မႂ်ႇမႂ်ႇၼၼ်ႉ ၸဝ်ႈၶိုၼ်းသႂ် တေႃႉဢဝ်ၶၢဝ်ႇႁၢႆႉသေ ႁွတ်ႈမႃးတီႈႁိူၼ်းလၵ်ႉၵႅင်းၵဵင်းမႂ်ႇ။ မၼ်းလၢတ်ႈၵဝ်ၶႃႈဝႃႈ ပေႃႈထဝ်ႈဝၢင်းၶိူင်ႈၵႂႃႇယဝ်ႉ၊ MTA ၵေႃႈ ၵူၼ်ႇပင်းယဝ်ႉ။ ၸဝ်ႈၵဝ်ႇၶႂ်ႈႁဵတ်းသင်ၵေႃႈ ဢဝ်ၵၢင်ၸႂ်ၸဝ်ႈၵဝ်ႇ တႅပ်းတတ်းဢဝ်ၵူၺ်းလႃႈ ၼႆယဝ်ႉ။ တူၺ်းၸဝ်ႈၶိုၼ်းသႂ်ၵေႃႈ တိူဝ်ႉၸႂ်ဝႆႉတႄႉတႄႉလႄႈ လၢတ်ႈၵႂၢမ်းၵေႃႈ ဢမ်ႇဢွၵ်ႇလႆႈထႅင်ႈလၢႆၶေႃႈယဝ်ႉ။ မၼ်းၵူမ်ႈၼႃႈသေ ႁဵတ်းၵႅင်ႈလူလိၵ်ႈ မၼ်းတႃတူၺ်းလိၵ်ႈမၼ်း ၼႃၵႃႈႁိုဝ်ၵေႃႈယဝ်ႉ ၵဝ်ၶႃႈလႆႈလွမ်ႁၼ်ၼမ်ႉတႃမၼ်းၸဝ်ႈ ယိုင်ႈႁူၺ်ႇဝႆႉယူႇယဝ်ႉ လႄႈ ၼႂ်းဢူၵ်းၼႂ်းၸႂ်ၵဝ်ၶႃႈ ဢမ်ႇလီသေဢိတ်း။ တၢမ်တူဝ်ၵဝ်ၶႃႈၵေႃႈ တေလႆႈသိုပ်ႇႁဵတ်းသင် ဢမ်ႇႁူႉယဝ်ႉ။ ဢဝ်ၸူဝ်ႈပၢၼ်ၸဝ်ႈၵဝ်ႇ ၽင်ဝႆႉတႃႇမုၵ်ႉၸုမ်း တၢင်းပိုၵ်းသေတႃႉ မိူဝ်ႈလဵဝ် ဢမ်ႇပဵၼ်မႃးၼင်ႇယိူင်းဢၢၼ်းဝႆႉၼၼ်ႉယဝ်ႉ။ တႄႇဢဝ် 1996 ၸၼ်ႇၼဝႃႇရီႇ 5 ဝၼ်းသေ လႆႈငိၼ်းၶၢဝ်ႇသိုၵ်း MTA တႄႇဝၢင်းၶိူင်ႈၵႂႃႇတီႈလွႆလင်း၊ ငဝ်ႈၸိုင်ႈႁူဝ်မိူင်း၊ မိူင်းတေႃႉ၊ မိူင်းထႃး၊ ပၢင်သိူဝ်ထဝ်ႈ၊ မိူင်းပၼ်ႇ ၸိူဝ်းၼၼ်ႉ။ ဝၢႆးလင်ၼၼ်ႉ လႆႈငိၼ်းၶၢဝ်ႇထႅင်ႈ ၸဝ်ႈသိုၵ်းမူၼ်း တီႈမၢၼ်ႈပၢင်ႇ ၼႃးမူၼ်း ၼွင်လႅင်၊ ၸဝ်ႈသိုၵ်းလဝ်း မႃးတီႈမိူင်းႁႃႉ မိူင်းႁႅင်း၊ ၸုမ်းဢႃးလႅင်ႇ၊ ၸုမ်းၸၢႆးၺုၼ်ႉ ၸၢႆးပၢၼ်းၶဝ် တီႈတႃႈၶီႈလဵၵ်း၊ သြႃႇယီႇသေ တီႈမိူင်းတုမ်း၊ ၸဝ်ႈၶုၼ်ဢွင်ႇထုၼ်းလႄႈ ၸဝ်ႈႁၢၼ်တႆး တီႈၼမ်ႉၸၢင်၊ ၸဝ်ႈလွႆၶဵဝ် တီႈၼမ်ႉသၼ်ႇ၊ ၶုၼ်ႁၢၼ်လီႇၶျၢင်း တီႈၼမ်ႉၶမ်းၶဝ် ဝၢင်းၶိူင်ႈၸွမ်း ဢဝ်ၶိူင်ႈယိပ်းလႅၵ်ႈဢဝ်လွင်ႈငမ်းယဵၼ် တီႈၽႂ်တီႈမၼ်းယူႇယဝ်ႉ။ ၵမ်းလိုၼ်းတႄႉ ပိုၼ်ႉတီႈ MTA ၵုမ်းၵမ်တင်းသဵင်ႈ တူၵ်းၵႂႃႇတႂ်ႈမိုဝ်းလူင်ပွင်ၸိုင်ႈသိုၵ်းမၢၼ်ႈ ၵုမ်းၵမ်ၼၼ်ႉ တင်းပိုၵ်းယူႇယဝ်ႉ။ လႆႈႁူႉဝႃႈ ၵဵဝ်ႇၵပ်းၼုမ်ႇႁၢၼ်ၶဝ် ၸိူဝ်းမီးတီႈႁူဝ်မိူင်းမိူင်းမႂ်ႇ ဢၼ်တုၵ်ႉယၢၵ်ႈၸွမ်းၵၼ်မႃး ၼႂ်းထိူၼ်ႇၼႂ်းၶိူဝ်းၸိူဝ်းၼၼ်ႉတႄႉ ၸဝ်ႈၶုၼ်သႃႇ ၶိုၼ်းမွၵ်ႇပၼ်ဝႆႉ တီႈလူင်ပွင်ၸိုင်ႈဝႃႈ ႁႂ်ႈသူင်ႇၶဝ်ႁွတ်ႈ ၼႂ်းမိုဝ်းပေႃႈမႄႈၶဝ် တီႈဝၢၼ်ႈၶဝ်ႁိူၼ်းၶဝ်ၼႆယဝ်ႉ။ ဝၢႆးလင် လူင်ပွင်ၸိုင်ႈသိုၵ်းမၢၼ်ႈ ၶဝ်ႈၵုမ်းၵမ်ဢဝ်လႆႈ ႁူဝ်မိူင်းယဝ်ႉၵေႃႈ ၵဝ်ၶႃႈတင်းႁူဝ်မိူင်းၵေႃႈ ၶၢတ်ႇၵၼ်ၵႂႃႇပႅတ်ႈယဝ်ႉ။ တင်းၵူၼ်းၼႂ်း MTA ၵေႃႈ ၶၢတ်ႇၵၼ်ၵႂႃႇပႅတ်ႈ။ လႆႈငိၼ်းဝႃႈ ၵူၼ်းလူင်ၼႂ်း MTA ၶဝ် လုၵ်ႈလၢင်းၼၢင်းမေး ၵူၼ်းၼႂ်း MTA ၶဝ် ၶဝ်ႈမိူဝ်းမိူင်းမၢၼ်ႈသေ ၵႂႃႇႁဵတ်းၵၢၼ်မၢၵ်ႈမီးဝႆႉၼႆယဝ်ႉ။ မိူဝ်ႈ MTA ဝၢင်းၶိူင်ႈၼၼ်ႉ ႁႅင်းသိုၵ်းမွၵ်ႈ 400 ဢၼ်ၸဝ်ႈယွတ်ႈသိုၵ်းဢွၼ်ႁူဝ်ၼၼ်ႉ ဢမ်ႇယွမ်းဝၢင်းၶိူင်ႈသေ ပၢႆႈၶဝ်ႈၼႂ်းထိူၼ်ႇ ပိူဝ်ႈတႃႇသိုပ်ႇၶဝ်ႈပၢင်တိုၵ်း ပုၼ်ႈတႃႇၸိူဝ်ႉၸၢတ်ႈ။ ပီ 1996 ၸၼ်ႇၼဝႃႇရီႇ 26 ဝၼ်းၼၼ်ႉ ၶိုၼ်းၽွတ်ႈႁႅၼ်းပူၵ်းတင်ႈ တပ်ႉသိုၵ်းႁွမ်ႁူမ်ႈလုၵ်ႉၽိုၼ်ႉၸိုင်ႈတႆး SURA။ ၶၢမ်ႈၶူင်းၶဝ်ႈၵႂႃႇသူၼ်းတုမ်တူင်ႉၼိုင် ၼႂ်းမိူင်းတႆးပွတ်းၵၢင်သေ တိုၵ်းတေႃးလူင်ပွင်ၸိုင်ႈၸုမ်းသိုၵ်းမၢၼ်ႈယူႇယဝ်ႉ။ ဝၢႆးလင်ၼၼ်ႉ ၸင်ႇၶိုၼ်းမႄးတႅင်ႇၸိုဝ်ႈဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႆယဝ်ႉ။ ၸဝ်ႈၶိုၼ်းသၢႆတၢင်း ပီႈသႅင်ၸိုၼ်ႈတႄႉ ၽွတ်ႈႁႅၼ်း ႁႂ်ႈၸုမ်းၽူႈတွႆႇႁွၵ်ႈ ပဵၼ်ၸုမ်းသိုဝ်ႇၶၢဝ်ႇယူႇၵၢင်သေ ႁဵတ်းဢွၵ်ႇပပ်ႉၽိုၼ်ၶၢဝ်ႇ။ လုင်းၶုၼ်ၸႃႇဢု လုၵ်ႈၸၢႆးလုင်းၶုၼ်ၸႃႇပု ၵေႃႉလူင်းလၢႆးမိုဝ်း လိၵ်ႈႁူမ်ႈမၢႆပၢင်လူင်ၼၼ်ႉ ၽိတ်ႈမွၵ်ႇတႃႇတေၶဝ်ႈႁူမ်ႈပၢင်ၵုမ် ဢၼ်တေမႄးၽွတ်ႈႁႅၼ်းၸုမ်းပွင်ၵၢၼ် ၵဝ်ႉငဝ်ႈသုၼ်ႇလႆႈၵူၼ်းမိူင်းၸိုင်ႈတႆး။ ၵဝ်ၶႃႈလႆႈၵႂႃႇၶဝ်ႈႁူမ်ႈၸွမ်း။ ၵူၺ်းၼႃႇ တီႈပၢင်ၵုမ်ၼၼ်ႉ မီးၵူၼ်းတူၵ်းၸိုဝ်ႈၵဝ်ၶႃႈဝႃႈ ပဵၼ်ၵူၼ်းသိုၵ်းၶုၼ်သႃႇၼႆလႄႈ ၵဝ်ၶႃႈၵေႃႈဝႄႈဢွၵ်ႇယူႇတၢင်းၼွၵ်ႈပႅတ်ႈ။ ဝၢႆးလင်ၼၼ်ႉ ၵဝ်ၶႃႈၵေႃႈဢမ်ႇၶဝ်ႈၵဵဝ်ႇၸွမ်းၵၢၼ်မိူင်းသင်ယဝ်ႉ။ ဝၢႆးလင်တပ်ႉသိုၵ်းမိူင်းတႆး MTA ဝၢင်းၶိူင်ႈၵႂႃႇယဝ်ႉၼၼ်ႉ ၼႂ်းၵၢၼ်တိုၵ်းတေႃးမူၺ်ႉၵွႆပႅတ်ႈၵူၼ်းထိူၼ်ႇ ၸိူဝ်းလုၵ်ႉၽိုၼ်ႉ သိုၵ်းမၢၼ်ႈၶဝ် လႆႈၸႂ်ႉမႃးၽႅၼ်ၵၢၼ်တတ်းသီႇတတ်း ၼႂ်းပီ 1996 တေႃႇထိုင် 1998 ၼႂ်းမိူင်းတႆးပွတ်းၵၢင်ၼႆႉ ဝၢၼ်ႈ 1400 ဝၢၼ်ႈ လႆႈထုၵ်ႇၾႆးၽဝ်ယႃႉလႅဝ်။ ၵူၼ်းဝၢၼ်ႈၵူၼ်းသူၼ် မွၵ်ႈ 300,000 ၵေႃႉ လႆႈပႅတ်ႈႁိူၼ်းပႅတ်ႈယေး။ ပဵၼ်ၽွင်းဝႃႈ ၵူၼ်းဢမ်ႇမီးႁေႃမီးႁိူၼ်းၵႂႃႇၼႆ လႆႈငိၼ်းၸွမ်းယူႇၶႃႈယဝ်ႉ။ ၵူၼ်းတင်းၼမ်ၼႆႉ ဢွၼ်ၵၼ်လႆၶဝ်ႈၵႂႃႇၼႂ်းမိူင်းထႆး။ တေလႆႈဝႃႈ ပဵၼ်ၽွင်းယၢမ်းဢၼ်လပ်းသိင်ႇမိုတ်ႈတၼ်၊ ပဵၼ်ၶၢဝ်းယၢမ်းဢၼ်ဢမ်ႇမီးတီႈပိုင်ႈဢိင်သင်၊ ပဵၼ်ဝၼ်းဢၼ်ဢမ်ႇမီးတီႈမုင်ႈမွင်းၸႂ်ယႂ်ႇ တႃႇၵူၼ်းမိူင်းတႆးႁဝ်းၶႃႈယူႇယဝ်ႉ။ ဝၢႆးလင်တပ်ႉသိုၵ်းမိူင်းတႆး MTA ၵူၼ်ႇပင်းၵႂႃႇယဝ်ႉသေတႃႉ ၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈ ဢၼ်မီးၼႂ်းၼိူဝ်ႉၼႂ်းလိူတ်ႈၵဝ်ၶႃႈၸဵမ်လဵၵ်ႉၼၼ်ႉတႄႉ ဢမ်ႇတွၼ်ႉႁၢႆၵႂႃႇလႆႈသေပွၵ်ႈ။ ဢၼ်ၸဵပ်းတီႈၸႂ်ၵဝ်ၶႃႈၵေႃႈ လႆႈဢဝ်ၶၢဝ်းယၢမ်းယူတ်းယႃလွႆးလွႆး ပုၼ်ႈတႃႇႁႂ်ႈပဵၼ်ၵၢၼ်လဵင်ႉတွင်ႉၼႆ လႆႈၶဝ်ႈႁဵတ်းၵၢၼ်တီႈႁၢၼ်ႉၶၢႆၶူဝ်း တီႈမၢႆတွင်း Execution Company ဢၼ်လႂ်ၵေႃႈ ၵဝ်ၶႃႈပိုတ်ႇၽုၺ်ႇဝႆႉၼႂ်းႁူင်းႁႅမ်း ရိမ်းၶမ်း ဝဵင်းၵဵင်းမႂ်ႇၼၼ်ႉ။ ၶဝ်ႈႁဵၼ်းပၢင်သွၼ်ၵူၼ်းသူင်ႇၶႅၵ်ႇသေ ၶဝ်ႈႁဵတ်းၵၢၼ်ၵူၼ်းသူင်ႇၶႅၵ်ႇဢႅဝ်ႇလႄႇၼႂ်းပိုၼ်ႉတီႈၵွၼ်ႇယဝ်ႉ။ ပေႃးထိုင်ၵၢင်ၶမ်ႈမႃး ႁဵတ်းပၺ်ႇၺႃႇတႃႇၼ သွၼ်လိၵ်ႈဢင်းၵိတ်ႉပၼ် ၸဝ်ႈသၢင်ႇၸဝ်ႈၸၢင်းၶဝ် တီႈဝတ်ႉထႃႉၵရၢတ်ႈ ၵဵင်းမႂ်ႇ။ လႆႈယူႇတႂ်ႈႁူမ်ႈငဝ်း ၶူးဝႃးသၢမ်ၼုတ်ႉ ၸဝ်ႈၵွၼ်းဝတ်ႉၼၼ်ႉသေ လႆႈတုင်းထွမ်ႇၶေႃႈသင်ႇသွၼ်ၽြႃးပဵၼ်ၸဝ်ႈမႃးလႄႈ ၸႂ်ၵဝ်ၶႃႈၵေႃႈ ၶိုၼ်းၼိမ်မၼ်ႈၵတ်းယဵၼ်မႃးထႅင်ႈၵမ်းၼိုင်ႈ။ ဢႃႇၸၢၼ်ႇထဵပ်ႈ ၶုၼ်ဝီး မိတ်ႉသတႃႇဢုတ်ႉ ၸိူဝ်းပဵၼ်ဢူၺ်းၵေႃႉထႆးၶဝ်ၵေႃႈ တူၺ်းထိုင်ၸွႆႈထႅမ်ၸွမ်းသေ ၼႃႈႁိူၼ်းၵဝ်ၶႃႈ လႆႈၸိုၼ်ႈၶတ်းၸႂ်တႃႇယူႇသဝ်းလႆႈတီႈၵဵင်းမႂ်ႇယူႇယဝ်ႉ။